ဢၼ်ၼၼ်ႉ မၼ်းၸႅင်ႈၽေႇၼႄ တီႈလႂ် မၼ်းၸႅင်ႈၼႄယူႇ။ ၵေႃႉလဵဝ် ၸၢင်ႈသူႁူႉၺၢၼ်ႇၼႆႉ။ သွင်ၵေႃႉၸႃႉၼႆႉ ႁႂ်ႈသလၵ်းသတိပဝ်ႇဢိတ်း။ ဢၼ်ၼၼ်ႉၺၢၼ်ႇၸႃႉ။ မႃးၵၢင်ႉႁူဝ်လႄႈ သႂ်ႇထူင်ဝႆႉ။ ဢၼ်ၼၼ်ႉၺၢၼ်ႇ။ ၵေႃႈလိုမ်းမၼ်းၼေႃႈ။ ၵေႃႈလႆႈလၢႆးၵႄႇမိူၼ်ၵၼ်ၼႃႇ။ ဢိူဝ်ႈ ၼၢဝ်။ ဢိူဝ်ႈ ၼၢဝ်။ ၸၢမ်ႇလႄႈ ၶၢမ်ႇ ၶၢမ်ႇ ပဵၼ်လၢႆးလႄႈ သၢမ်ႇ ဢေႃႈ ပေႃးၽႃႇယု ၵေႃႈယူႇလႆႈ လႆႈႁႃတူဝ်လႆႈၼႃႇ။ ပေႃးလႆႈႁၢႆၼႆႉ ယႃႇပေပွတ်းၼႃႇ၊ မိူဝ်ႈပႆႇႁၢႆၼႆႉ ဢဝ်ပွတ်း ဢဝ်လႆႈမေႃၵၼ် ဢွၼ်ႇလူႇဢွၼ်ႇၼႃႇ ဢွၼ်ႇလူႇဢွၼ်ႇၼႃႇ။ ၵႂႃႇဢဝ်ပႆထၢင်ႇမေႃ လၵ်ႉၶဝ်ႈၵႂႃႇ ၵေႃႈ ဢွၼ်ႇလူႇဢွၼ်ႇလၢၼ်ၼၼ်ႉၼႆႉ။